သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် ထႅင်ႈၵမ်းၼိုင်ႈ တီႈၼႂ်းတွၼ်ႈဝၼ်းမိူဝ်ႈၼႆႉၼႆၶႃႈ။ ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ၼႆၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2122 လိူၼ်ၸဵင်လွင်ႈ 8 ၶမ်ႈ တီႈၼႂ်းဝၼ်းသုၵ်းၼႆၶႃႈၼေႃႈ။ ၵေႃႈတေလႆႈဝႃႈ ဝၼ်းၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းႁဝ်းၶႃႈ မႃးႁူပ်ႉထူပ်းၵၼ် တီႈၼႂ်းဝူင်ႈၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တုင်းတၵ်ႉမႃးၸွမ်းလႆႈ တီႈၼႂ်းၶွမ်းမႅၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇၸႂ်လၢႆႉၸႂ်သျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ပႃးမႃးၶၢဝ်ႇငၢဝ်းယူႇ လၢႆဢၼ်လၢႆလွင်ႈ တေမႃးၽၢၵ်ႇပၼ်ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ သင်ဝႃႈထွမ်ႇငိၼ်းပၼ်ႁႅင်းၼႆၸိုင် ယွၼ်းႁႅင်းၸႂ် ၸႂ်လၢႆႉၸႂ်သျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း မႄႈၼွင်ႉလၢႆႇလၢတ်ႈဝႃႈ လိူၼ်မၢတ်ႉၶျ်ပီၼႃႈၼႆႉ တေလႅၵ်ႈလၢႆႈလူင်ပွင်ၸိုင်ႈမႂ်ႇ။ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈဝႃႈ ၼႂ်းလိူၼ်မၢတ်ႉၶျ် ပီ 2026 ပီၼႃႈၼႆႉ တေလႅၵ်ႈလၢႆႈလူင်ပွင်ၸိုင်ႈမႂ်ႇယဝ်ႉ။ လွင်ႈၼႆႉ မိၼ်းဢွင်ႇလၢႆႇ လၢတ်ႈၵႂႃႇ ၽွင်းမိူဝ်ႈႁူပ်ႉထူပ်းၵၼ်တင်း ၸုမ်းလူင်ပွင်ၸိုင်ႈ တိူင်းယၢင်ႇၵုင်ႇ ၼႂ်းဝၼ်းထီႉ 11 လိူၼ်တီႇသႅမ်ႇပႃႇ မိူဝ်ႈဝႃးၼႆႉ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈ တေဢွၼ်ၼမ်းၸတ်းႁဵတ်းၼႆႉ ၶၵ်ႉတွၼ်ႈၼိုင်ႈ တေပဵၼ်ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ၼႆႉ၊ ၶၵ်ႉတွၼ်ႈသွင် တေပဵၼ်ဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2026 လႄႈ ၶၵ်ႉတွၼ်ႈသၢမ်သမ်ႉ တေပဵၼ်ဝၢႆးလင်ၼၼ်ႉ 2 ဝူင်ႈ တေမႅၼ်ႈၼႂ်းဝၼ်းထီႉ 25 လိူၼ်ၸၼ်ႇၼဝႃႇရီႇ လိူၼ်ၼႃႈၼႆႉ ၼႆၶႃႈဢေႃႈ။ သင်ဝႃႈၸတ်းပၢင်လိူၵ်ႈတင်ႈယဝ်ႉတူဝ်ႈလီငၢမ်းယဝ်ႉ တေႁွင်ႉသၽႃးသေ ၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ တေပၼ်ဢႃႇၼႃႇၵႂႃႇၼႆ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇၼင်ႇၼႆ။ ၼႂ်းမိူင်းႁူမ်ႈတုမ်မၢၼ်ႈ ပတ်းပိုၼ်ႉၼႆႉ မီးယူႇ 330 ၸႄႈဝဵင်း၊ ဢၼ်တေၸတ်းႁဵတ်းပၢင်လိူၵ်ႈတင်ႈၼႆႉ မီးဝႆႉ 274 ၸႄႈဝဵင်း။ ၶွမ်ႇမသျိၼ်ႇၵမ်ၵၢၼ်ပၢင်လိူၵ်ႈတင်ႈသိုၵ်းမၢၼ်ႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉၼင်ႇၼႆ။ လိူဝ်ၼၼ်ႉ ၸႄႈဝဵင်းမၢင်တီႈၼႆႉ တေၸၢင်ႈႁဵတ်းလႆႈၼိူဝ်ဝဵင်း ၼႂ်းၼႃႈတီႈသိုၵ်းမၢၼ်ႈၵုမ်းၵမ်ၵူၺ်းသေ ၼႂ်းၼႃႈတီႈသိုၵ်းၸၢဝ်းၶိူဝ်း ၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉတႄႉ တေဢမ်ႇၸၢင်ႈၸတ်းႁဵတ်းၼႆၶႃႈဢေႃႈ။ သိုၵ်းမၢၼ်ႈၶိုင်ဢၢၼ်းႁဵတ်းပၢင်လိူၵ်ႈတင်ႈမႅၵ်ႈမႅၵ်ႈယူႇသေတႃႉ ၾၢႆႇၼိုင်ႈသမ်ႉ ဢၼ်ပဵၼ်ၸုမ်းလုၵ်ႉၽိုၼ်ႉလႄႈ သိုၵ်းၸၢဝ်းၶိူဝ်းၶဝ်တႄႉ လၢတ်ႈဝႃႈ ပဵၼ်ပၢင်လိူၵ်ႈတင်ႈပွမ် ဢမ်ႇပဵၼ်တၢင်းၵၢၼ်ၵူၺ်း။ ယွၼ်ႉၼၼ် ၵူၼ်းမိူင်းၽၵ်းၵႃ ယႃႇပေၶဝ်ႈႁူမ်ႈၸွမ်း ၸိူဝ်းႁူမ်ႈသိုၵ်းမၢၼ်ႈတူင်ႉၼိုင်ၸွမ်းၵေႃႈ တေဢဝ်တၢင်းၽိတ်းၼၵ်းၼႃၵႂႃႇၼႆသေ ပိုၼ်ၽၢဝ်ႇတိုၵ်းသူၼ်းလၢတ်ႈဝႆႉၼင်ႇၼႆၶႃႈ။ သိုၵ်းမၢၼ်ႈယွၼ်းငိုၼ်းၸဝ်ႈၵႃးတၢင်ႇၵုၼ်ႇ ၼပ်ႉသႅၼ်ပျႃး တီႈၵဵတ်ႉလၢၼ်ႇတူၼ်ႈတီးႁူဝ်ပူင်း။ ၵဵတ်ႉလၢၼ်ႇ ၼိူဝ်သဵၼ်ႈတၢင်းႁူဝ်ပူင်း တူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ပလိၵ်ႈသိုၵ်းမၢၼ်ႈ ၵူတ်ႇထတ်းၶူဝ်းၵုၼ်ႇ ဝႂ်လၢႆႇသိၼ်ႇလူတ်ႉၵႃးသေ ယွၼ်းငိုၼ်းၸဝ်ႈၵႃးတၢင်ႇၵုၼ်ႇ ၼပ်ႉႁူဝ်သႅၼ်ပျႃး။ တႄႇႁူဝ်လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉမႃး သိုၵ်းမၢၼ်ႈပႂ်ႉႁိမ်းထူဝ်းၵဵတ်ႉ ၼိူဝ်သဵၼ်ႈတၢင်းႁူဝ်ပူင်းတူၼ်ႈတီးသေ ပႂ်ႉၵူတ်ႇထတ်းၵႃးတၢင်ႇၵုၼ်ႇယွႆႈ ယွၼ်းငိုၼ်း ၼိုင်ႈလမ်း 80,000 ပျႃး၊ ၵႃးတၢင်ႇထၢၼ်ႇႁိၼ် လဵၵ်း ၸိူဝ်ႉၽိူင်း ၸိူဝ်းၼႆႉသမ်ႉ ယွၼ်းထိုင် 100,000 ပျႃး ႁဵတ်းႁႂ်ႈၸဝ်ႈၵႃးယၢပ်ႇၽိုတ်ႇၵိၼ်းၸႂ်တႃႇၵႂႃႇမႃးၼႆၶႃႈဢေႃႈ။ ဢၼ်သိုၵ်းမၢၼ်ႈၵူတ်ႇထတ်းႁၢဝ်ႈႁႅင်းၼႆႉ ပဵၼ်တီႈႁူၵ်းလၵ်း ၼႂ်းၵႄႈႁူဝ်ပူင်းတူၼ်ႈတီး။ ၸဝ်ႈၵႃးမၢင်ၵေႃႉ ၺႃးၵူတ်ႇထတ်းႁၢဝ်ႈႁႅင်းလႆႈပႂ်ႉ 1 ဝၼ်းထိုင် 2 ဝၼ်း ယွၼ်းငိုၼ်းတီႈၸဝ်ႈၵႃး ၵႃႈဢမ်ႇလႆႈဢမ်ႇၸူး ပေႃးဢမ်ႇပၼ်ငိုၼ်း ပလိၵ်ႈသိုၵ်းမၢၼ်ႈဢမ်ႇပၼ်လတ်းၼႆ ၸဝ်ႈၵႃးၵႂႃႇမႃးၼိူဝ်တၢင်းၼၼ်ႉ ၵေႃႉၼိုင်ႈလၢတ်ႈၼင်ႇၼႆၶႃႈ။ သဵၼ်ႈတၢင်းႁူဝ်ပူင်းတူၼ်ႈတီးၼႆႉ မီးၵဵတ်ႉလၢၼ်ႇ သိုၵ်းမၢၼ်ႈဢမ်ႇယွမ်းသီႇတီႈ ၵႆႉယွၼ်းငိုၼ်းတီႈၸဝ်ႈလူတ်ႉၵႃးၵႂႃႇမႃးသေဢမ်ႇၵႃး ၵႆႉၵူတ်ႇထတ်းပႃးဝတ်းဝႂ်လၢႆႇသိၼ်ႇလူတ်ႉၵႃး ႁဵတ်းႁႂ်ႈၸဝ်ႈၵႃးဢမ်ႇလႆႈၼမ်ႉယၢတ်ႈၼမ်ႉတွၼ်းသင် ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉၼႆၶႃႈဢေႃႈ။ လိူဝ်ၼၼ်ႉ တႄႇႁူဝ်လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉမႃး ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်းဝႂ်လၢႆႇသိၼ်ႇလူတ်ႉၵႃးၶိုၼ်း တီႈတၢင်းသီႇယႅၵ်ႈ ၾႆးၶဵဝ်ၾႆးလႅင် ၵၢင်ဝဵင်းတူၼ်ႈတီးလႄႈ ၸွမ်းၵဵတ်ႉလၢၼ်ႇတၢင်းၶဝ်ႈဢွၵ်ႇဝဵင်းတူၼ်ႈတီးၼႆၶႃႈ။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁူင်းယႃ 2 ဝၼ်းထပ်းၵၼ် တီႈမိူင်းရၶႅင်ႇ ၵူၼ်းမိူင်းမၢတ်ႇၸဵပ်း လူႉတၢႆၼမ်။ ၼႂ်းဝူင်ႈၼႆႉ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇႁူင်းယႃ ၼႂ်းၸႄႈဝဵင်းမျွၵ်ႉဢူးလႄႈ ၵျွၵ်ႉၽိဝ်ႇ မိူင်းရၶႅင်ႇ ၵူၼ်းမိူင်းလႆႈမၢတ်ႇၸဵပ်း လူႉတၢႆတင်းၼမ်။ ၼႂ်းဝၼ်းသုၼ်ႇလႆႈၵူၼ်းလုမ်ႈၾႃႉ ဝၼ်းထီႉ 10 လိူၼ်တီႇသႅမ်ႇပႃႇ ယၢမ်းၵၢင်ၶမ်ႈ 9 မူင်းပၢႆၼၼ်ႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁူင်းယႃမျွၵ်ႉဢူး ၼႂ်းမိူင်းရၶႅင်ႇ ၵူၼ်းပႂ်ႉၵူၼ်းပဵၼ်လႄႈ မေႃယႃ မေႃလုမ်းလႃး ဢိၵ်ႇပႃးလုၵ်ႈဢွၼ်ႇ ၼၢင်းယိင်း မႄႈမၢၼ်း လူႉတၢႆ 30 ပၢႆ မၢတ်ႇၸဵပ်းထႅင်ႈ 70 ပၢႆ ၼႆၶႃႈဢေႃႈ။ ၶၢဝ်းႁိုင်ယင်းပႆႇတဵမ် 24 ၸူဝ်ႈမူင်း ၼႂ်းဝၼ်းထီႉ 11 မိူဝ်ႈဝႃးၵၢင်ၶမ်ႈ မွၵ်ႈ 7 မူင်းၶိုင်ႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇထႅင်ႈသွင်ၵမ်း ၼႂ်းၸႄႈဝဵင်းၵျွၵ်ႉၽိဝ်ႇ ၵူၼ်းလူႉတၢႆပႅတ်ႇၵေႃႉ မၢတ်ႇၸဵပ်းထႅင်ႈမွၵ်ႈ 10 ၵေႃႉ ၼႆၶႃႈ။ တပ်ႉသိုၵ်းမၢၼ်ႈၼႆႉ တင်ႈၸႂ်ဢဝ်ၵူၼ်းမိူင်း ႁဵတ်းပဵၼ်ပဝ်ႉမၢႆၵၢၼ်သိုၵ်းသေ ယိုဝ်းတိုၵ်း ပဵၼ်လွင်ႈပူၼ်ႉပႅၼ်ရႃႇၸဝၵ်ႈသိုၵ်းယဝ်ႉၼႆ သိုၵ်းရၶႅင်ႇ AA ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ဝၢႆးလင်ၽႅၼ်ၵၢၼ်ယၼ်ႇသိုၵ်း 1027 ၼႆႉ တပ်ႉသိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းၼႃႈတီႈသိုၵ်းတဢၢင်း တင်းသိုၵ်းၵူဝ်းၵၢင်ႉ ၵုမ်းၵမ်ႁၢဝ်ႈႁႅင်း ဢဝ်ပႃးတၢင်းၵမ်ႉၸွႆႈမိူင်းၶႄႇ ပၼ်ႁႅင်းမိပ်ႇဢီးလၢႆၾၢႆႇ ထိုင်တီႈၵိုတ်းတိုၵ်းၵၼ်။ ဝၢႆးၵိုတ်းတိုၵ်းၵၼ် တင်းသိုၵ်းၵူဝ်းၵၢင်ႉ သိုၵ်းတဢၢင်းယဝ်ႉ သိုၵ်းမၢၼ်ႈၸတ်းၽႅၼ်သိုၵ်း ပွႆႇမၢၵ်ႇသႂ်ႇ ၼႂ်းၼႃႈတီႈသိုၵ်းရၶႅင်ႇ AA ၵုမ်းၵမ်ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်း လူႉတၢႆၼမ် ၼႆၶႃႈဢေႃႈ။ ၸုမ်းၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP ပိုၼ်ၽၢဝ်ႇပၼ်ၾၢင်ႉဝႃႈ ၵူၼ်းမိူင်းႁူမ်ႈတုမ်မၢၼ်ႈ 12 လၢၼ်ႉပၢႆ ၸၢင်ႈႁူပ်ႉၽေးဢိုပ်းယၢၵ်ႈ ၼႂ်းပီၼႃႈ။ ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၼႆႉ ၸုမ်းၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP ပၼ်ၾၢင်ႉဝႃႈ ၼႂ်းပီ 2026 ပီၼႃႈၼႆႉ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ်မၢၼ်ႈ တႃႇ 12 လၢၼ်ႉပၢႆ ၸၢင်ႈၺႃးၽေးဢိုပ်းယၢၵ်ႈ ၶဝ်ႈၼမ်ႉတၢင်းၵိၼ်ဢမ်ႇၵုမ်ႇထူၼ်ႈ ၼႆၶႃႈဢေႃႈ။ ယွၼ်ႉပၼ်ႁႃပတိၶၢတ်ႈ ၼႂ်းမိူင်းႁူမ်ႈတုမ်မၢၼ်ႈ ႁၢဝ်ႈႁႅင်းၶိုၼ်ႈမႃး ႁူဝ်ၼပ်ႉၵူၼ်းၸိူဝ်းပၢႆႈၽၢတ်ႇယၢၼ်ႁိူၼ်းယေးတီႈယူႇ ၼမ်ၶိုၼ်ႈမႃးလႄႈ ႁဵတ်းႁႂ်ႈငဝ်းလၢႆးၵၢၼ်ႁႃၵိၼ်လဵင်ႉတွင်ႉ ၵပ်ႉၵိၼ်းၶၢၼ်ၸႂ်မႃး။ ၸိူဝ်းပဵၼ်မႄႈလုၵ်ႈဢွၼ်ႇ ဢမ်ႇၸၢင်ႈသိုဝ်ႉၵိၼ်တၢင်းၵိၼ်တၢင်းယႅမ်ႉ ဢၼ်မႅၼ်ႈၸွမ်းပၢႆးယူႇလီ၊ လုၵ်ႈဢွၼ်ႇၼပ်ႉႁူဝ်ႁဵင်ၵေႃႉၵေႃႈ ဢမ်ႇလႆႈၵိၼ်ႁႂ်ႈဢႃႇႁႃႇရတဵမ်ထူၼ်ႈ။ မႄႈလုၵ်ႈဢွၼ်ႇလႄႈလုၵ်ႈဢွၼ်ႇ တႃႇ 400,000 ပၢႆၼႆႉ လႆႈႁူပ်ႉၽေး ဢမ်ႇလႆႈၵိၼ်ၶဝ်ႈၼမ်ႉတၢင်းၵိၼ်ဢိမ်ႇထူၼ်ႈ လႆႈၵိၼ်ၶဝ်ႈလၢႆ ဢမ်ႇၼၼ် ၶဝ်ႈတူမ်ႈၵူၺ်း ဝႃႈၼႆၶႃႈဢေႃႈ။ ၸွမ်းၼင်ႇ UNOCHA ပိုၼ်ၽၢဝ်ႇဝႆႉ ၵမ်းလိုၼ်းသုတ်းၼႆႉသေ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ်မၢၼ်ႈ ၸိူဝ်းပၢႆႈဢွၵ်ႇမိူင်းယၢမ်းလဵဝ်ၼႆႉ မီး 3.6 လၢၼ်ႉၵေႃႉ။ ၶၢတ်ႈလၢမ်းဝႆႉဝႃႈ တေႃႇထိုင်ပီတေမႃးၼႆႉ တေတိူဝ်းၼမ်ၶိုၼ်ႈမႃးထိုင် 4 လၢၼ်ႉၵေႃႉ ဝႃႈၼႆၶႃႈဢေႃႈ။ ၼႂ်းပီၼႃႈ 2026 ၼႆႉ ၵူၼ်းမိူင်းႁူမ်ႈတုမ်မၢၼ်ႈ ၸၢင်ႈယၢပ်ႇၵိၼ်းၶၢၼ်ၸႂ် လူဝ်ႇတၢင်းၸွႆႈထႅမ် ၸၢင်ႈမီး 12 လၢၼ်ႉပၢႆ။ ယူႇတီႈၸုမ်း WFP ယိူင်းဢၢၼ်းတေၸွႆႈထႅမ်ပၼ်ၵႂႃႇ တႃႇ 1.3 လၢၼ်ႉပၢႆလႄႈ လူဝ်ႇငိုၼ်းဢမေႇရိၵၼ်ႇတေႃႇလႃႇ 125 လၢၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၶိုၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်းတၢင်းမိူင်းၸိုင်ႈထႆးၶႃႈဢေႃႈ။ ၸွမ်ၽွင်းလူင်ၸိုင်ႈထႆး ဢၼုထိၼ်း ၶျၢၼ်ႇဝိရၵုၼ်း ပိုၼ်ၽၢဝ်ႇၵိုတ်းသၽႃး မွပ်ႈဢႃႇၼႃႇပၼ်ၵူၼ်းမိူင်းၶိုၼ်းယဝ်ႉၼႆသေ ၸွမ်ၽွင်းလူင်ၸိုင်ႈထႆး ဢၼုထိၼ်း တႅမ်ႈတၢင်ႇပိုၼ်ၽၢဝ်ႇၵႂႃႇ ၼိူဝ်ၼႅင်ႈသိုဝ်ႇ ၾဵတ်ႉသ်ပုၵ်ႉ ၽွင်းတိုၵ်ႉလႆႈတၼ်းႁဵင်းၸွမ်ၽွင်းလူင်မႃး ၶၢဝ်းတၢင်း 3 လိူၼ်။ ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 တွၼ်ႈၸဝ်ႉၼၼ်ႉ ၼႂ်းသၽႃးၸိုင်ႈထႆး မီးလွင်ႈဢုပ်ႇဢူဝ်းငူမ်းငီႉၵၼ် တႃႇမူၼ်ႉမႄးပိူင်ငဝ်ႈပိုင်းမိူင်း မတ်ႉတႃ 256 မၢႆၸိူၼ်း 28။ ၵဵဝ်ႇလူၺ်ႈလွင်ႈၼႆႉသေ ၾၢႆႇပႃႇတီႇပရၸႃးၶျူၼ်း ဢွၵ်ႇသဵင်ဝႃႈ ဢမ်ႇမီးလွင်ႈယုမ်ႇယမ်ၼိူဝ်ၸွမ်ၽွင်းလူင်ဢၼုထိၼ်းၼႆၶႃႈဢေႃႈ။ ထိုင်ၶၢဝ်းၵၢင်ၶိုၼ်းၼၼ်ႉ ၸွမ်ၽွင်းလူင်ၸိုင်ႈထႆး ဢၼုထိၼ်း ပိုၼ်ၽၢဝ်ႇၵိုတ်းသၽႃးလႄႈ ႁဵတ်းႁႂ်ႈၵၢၼ်မိူင်းမိူင်းထႆး မီးငဝ်းလၢႆးၶိုၵ်ႉၶၵ်ႉထႅင်ႈၵမ်းၼိုင်ႈ။ တႃႇယုၵ်ႉလိူၵ်ႈသၽႃးၼၼ်ႉ ၸွမ်ၽွင်းလူင်ဢၼုထိၼ်း တၢင်ႇလဝ်ႈထိုင်တီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆးၵမ်းလဵဝ်။ ၾၢႆႇတၢင်းႁေႃၶမ်းၵေႃႈ လူင်းလၢႆးမိုဝ်းတူၵ်းလူင်းပၼ်ၼႆ ၶၢဝ်ႇထႆး PBS ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ လွင်ႈဢၼ်ၸွမ်ၽွင်းလူင် လႆႈထွၼ်တူဝ်ဢွၵ်ႇတႄႉ ၽူႈလဵပ်ႈႁဵၼ်းၵၢၼ်မိူင်း မိူင်းထႆး လၢႆလၢႆၸဝ်ႈ လၢတ်ႈတီႈသိုဝ်ႇၶၢဝ်ႇထႆးဝႆႉဝႃႈ ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ယၢမ်းၵၢင်ဝၼ်း ပဵၼ်ယွၼ်ႉၼႂ်းသၽႃး ဢုပ်ႇၵုမ်ၵၼ် တႃႇမူၼ်ႉမႄး ပိူင်ငဝ်ႈပိုင်းမိူင်း။ ပေႃးပဵၼ်ၸိူင်ႉၼႆတႄႉ ၵၢၼ်မိူင်းတေဢမ်ႇမီးလွင်ႈၶိုပ်ႈၼႃႈသေပွၵ်ႈ။ ပၢႆလိူဝ်ယၢမ်းလဵဝ်သမ်ႉ မႅၼ်ႈၽွင်းမိူင်းထႆးတင်းၵမ်ႇပူးၶျႃး တိုၵ်ႉပဵၼ်ပၢင်တိုၵ်းတေႃႇၵၼ်ႁၢဝ်ႈႁႅင်းလႄႈ ဝၢၼ်ႈမိူင်းၸၢင်ႈယုင်ႈထႅင်ႈယဝ်ႉ ဝႃႈၼႆၶႃႈ။ ၸွမ်းၼင်ႇပိူင်ငဝ်ႈပိုင်းမိူင်းၸိုင်ႈထႆး 2016 ၼၼ်ႉတႄႉ ပိုင်ႈၼႄဝႆႉဝႃႈ ဝၢႆးယုၵ်ႉလိူၵ်ႈသၽႃးယဝ်ႉ ၶၢဝ်းတၢင်း 60 ဝၼ်း တၵ်းတေလႆႈၸတ်းပၢင်လိူၵ်ႈတင်ႈမႂ်ႇၶိုၼ်း ဝႃႈၼႆဝႆႉၶႃႈဢေႃႈ။ ၸွမ်ၽွင်းလူင်ၸိုင်ႈထႆး ဢၼုထိၼ်း ၼႆႉ ဢႃႇယု 59 ပီ ၸင်ႇႁႃၶိုၼ်ႈႁပ်ႉတၼ်းႁဵင်း ပဵၼ်ၸွမ်ၽွင်းလူင်မိူင်းထႆး ၵေႃႉထူၼ်ႈ 32 ၽွင်းလိူၼ်ထူၼ်ႈ 9 ပီၼႆႉၵူၺ်း။ မၼ်းၸၢႆးပဵၼ်ၽူႈႁဵတ်းၵၢၼ်ပၢႆးမၢၵ်ႈမီး ၸိုဝ်ႈသဵင်ယႂ်ႇၼႂ်းမိူင်းထႆး ၵေႃႉၼိုင်ႈမႃး ၸဵမ်မိူဝ်ႈလႂ်။ မၼ်းၸၢႆးတႄႇၶဝ်ႈႁဵတ်းၵၢၼ်မိူင်း ၼႂ်းပႃႇတီႇထႆးရၵ်ႉထႆး မိူဝ်ႈပီ 1996။ မၼ်းၸၢႆးယၢမ်ႈႁၢပ်ႇၵၢၼ်ပဵၼ်ၽွင်းလူင်လႄႈ ၽူႈၶဝ်ႈၸုမ်းၽွင်းလူင် မိူၼ်ၼင်ႇ ၽွင်းလူင်ၾၢႆႇၼွၵ်ႈမိူင်း၊ ၽွင်းလူင်ၾၢႆႇၵၢၼ်ၵႃႉၶၢႆ၊ ၽွင်းလူင်ၾၢႆႇပၢႆးယူႇလီ ၸဵမ်ၸိူဝ်းၼႆႉ။ ထိုင်မႃးပီ 2022 ၸင်ႇၶၢႆႉၶဝ်ႈမႃးယူႇၼႂ်းပႃႇတီႇၽုမ်းၸႂ်ထႆးသေ မႃးၸွႆႈၵၢၼ်ၸွမ်ၽွင်းလူင် သိတ်ႉထႃႇ ထဝီသိၼ်၊ ၸွမ်ၽွင်းလူင် ၽႄႇထွင်းထၢၼ်း သိၼ်ႇၼဝတ်ႉ ၸိူဝ်းၼႆႉသေ ၸင်ႇမႃးၶိုၼ်ႈပဵၼ်ၸွမ်ၽွင်းလူင်ၸိုင်ႈထႆး ၵေႃႉထူၼ်ႈ 32 ၼႆၶႃႈဢေႃႈ။ ၼႂ်းၶၢဝ်းတၢင်း 2 ပီမႃးၼႆႉၵူၺ်း ၸွမ်ၽွင်းလူင်ၸိုင်ႈထႆး လႅၵ်ႈလၢႆႈသၢမ်ၵေႃႉပႃးၵေႃႉၼႆႉ ဝၢႆးၸွမ်ၽွင်းလူင်ၵေႃႉၵဝ်ႇမိူင်းထႆး ၽႄႇထွင်းထၢၼ်း သိၼ်ႇၼဝတ်ႉ ထွၼ်တူဝ်ဢွၵ်ႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းမိူင်းၸိုင်ႈထႆး ဢိၵ်ႇပႃးတင်းၶၢဝ်ႇၼႂ်းမိူင်းလႄႈ ၼႂ်းမိူင်းႁူမ်ႈတုမ်မၢၼ်ႈႁဝ်းၶႃႈၼႆၶႃႈၼေႃႈ။ ဢဝ်မႃးႁၢႆးငၢၼ်းၼႄပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မီးၼင်ႇၼႆသေ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေၵွၼ်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈတီႈၵူႈတၢင်း ၸိူဝ်းၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈမႃးထူပ်းၵၼ်ၶိုၼ်းထႅင်ႈ ၼႂ်းဝၼ်းၸၼ် ဝူင်ႈတေမႃးၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈဢေႃႈ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉမႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်း ဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵုမ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈ မၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။